မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈပိုတ်ႇတိုၵ်းၵၼ် တၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးၼႆႉၶႃႈဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈ ၵေႃႈပဵၼ်မိူဝ်ႈၶမ်ႈၶိုၼ်းတီႈပူၼ်ႉမႃးၼႆႉၼႆႉဢေႃႈ ႁိူဝ်းမိၼ် F-16 ၶႃႈ ဢဝ်မၢၵ်ႇၵႂႃႇပွႆႇသႂ်ႇ ပေႃးယဝ်ႉၵေႃႈ မီးလွင်ႈႁဵတ်းႁၢႆႉယႃႉၵွႆၵူၼ်ႇပင်း ပိုၼ်ႉတီႈၵဵပ်းၼမ်ႉမၼ်းၶွင်တၢင်းၾင်ႇၶႅမ်ႇပူဝ်းတီးယႃး ဝႃႈၸိူင်ႉၼႆ။ မိူဝ်ႈၼႆႉၵမ်းလဵဝ်ၶႃႈဢေႃႈ ဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၼႂ် 7 မူင်းပၢႆ 26 မိၼိတ်ႉၼၼ်ႉ တၢင်းၽဵၵ်ႉႁွင်ႈၵၢၼ်ၾၢႆႇတပ်ႉသိုၵ်းထႆးၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈၶမ်ႈၶိုၼ်းတီႈပူၼ်ႉမႃးၼၼ်ႉ ႁိူဝ်းမိၼ်တိုၵ်း F-16 ၶွင်တပ်ႉသိုၵ်းထႆးၶႃႈ ၵေႃႈလႆႈဢဝ်မၢၵ်ႇၼႆႉၵႂႃႇပွႆႇသႂ်ႇပိုၼ်ႉတီႈပဝ်ႉမၢႆ တီႈပွၼ်ႇၵႃႇသီႇၼူဝ်ႇၼႆၶႃႈဢေႃႈ။ ဢၼ်တီႈၼႂ်းပွတ်းတွၼ်ႈ ၸုပ်ႉၵူဝ်ႇၵီႇ ၸႄႈဝဵင်းပၼ်ႇတီႇဢမ်ႇပိၼ်ႇ ၸႄႈတွၼ်ႈဢူႇတွၼ်းမီးၶျႆး မိူင်းၶႅမ်ႇပူဝ်းတီးယႃးၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ တၢင်းၾၢႆႇသိုၵ်းထႆးၼႆႉၵေႃႈ ယင်းလႆႈမီးလွင်ႈဢဝ်ၵွင်ႈလူင် ပိုတ်းယိုဝ်း ၶဝ်ႈၵမ်ႉၸွႆႈပႃး ႁဵတ်းၼႆၶႃႈၼႃႇ။ မိူၼ်ၼင်ႇတီႈၵဵပ်းၼမ်ႉမၼ်းၶွင်ၶႅမ်ႇပူဝ်းတီးယႃးၶႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၼႆႉၵေႃႈ တေလႆႈဝႃႈ ပဵၼ်ပိုၼ်ႉတီႈဢၼ်မီးႁိမ်းၸမ်ၵၼ်တင်း ဢၼ်ပဵၼ်ပွၼ်ႇၵႃႇသီႇ ဢၼ်တီႈယူႇတၢင်းပွတ်းတွၼ်ႈယၢၼ်ႇၸုပ်ႉၵူဝ်ႇၵီႇၼၼ်ႉယဝ်ႉၼႆၶႃႈဢေႃႈ။ ဢၼ်ၼႆႉၼႆႉၼႆႉ မၼ်းၵေႃႈမီးတေႃႇၼႃႈၵၼ်တင်းတီႈ ၸႄႈဝဵင်းဝၢၼ်ႈၵရူတ်ႇ ၸႄႈတွၼ်ႈပူႇရီႇရမ်ႇ ႁဵတ်းၼႆၶႃႈ။ လွင်ႈပိုတ်ႇတိုၵ်းၼႆႉ မီးမႃးဝၢႆးလင်သေ ႁူပ်ႉထူပ်းႁၼ်ဝႃႈ တီႈပွၼ်ႇၵႃႇသီႇ လႄႈတင်း တီႈဢၼ်ၵဵပ်းၼမ်ႉမၼ်းၼႆႉၶႃႈၼႃႇ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ ဢဝ်ၸႂ်ႉပဵၼ်ပိုၼ်ႉတီႈ ႁဵတ်းတၢင်းသၢင်ႈ ဢၼ်ၶွင်သိုၵ်းၶဝ် ၾၢႆႇၶႅမ်ႇပူဝ်းတီးယႃးၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ဢဝ်ႁဵတ်းပဵၼ်ပိုၼ်ႉတီႈပွႆႇတရူၼ်းဝႃႈ ယဝ်ႉၵေႃႈ ပိုၼ်ႉတီႈၵဵပ်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ပေႃးယဝ်ႉၵေႃႈ ပဵၼ်ပိုၼ်ႉတီႈဢၼ်တိူမ်းၼမ်ႉမၼ်းသႂ်ႇပၼ်ၶိူင်ႈၵွင်ႈလူင်ၶဝ် PM21 လႆႈၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈမုၼ်းဢၼ်ဢပ်ႉတဵတ်ႉဢွၵ်ႇမႃး မိူဝ်ႈၼႆႉၵမ်းလဵဝ် မိူဝ်ႈၵၢင်ၼႂ်ၸဝ်ႉၼႆႉၵူၺ်း ဝႃႈၼႆၶႃႈဢေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်း မိူဝ်ႈၼႆႉဢႃႇၼႃႇ ဢၼ်ပိူၼ်ႈတေပိုတ်ႇပၼ်တိုဝ်ႉတၢင်း ႁႂ်ႈပီႈၼွင်ႉႁႅင်းၵၢၼ်ၶႅမ်ႇပူဝ်းတီးယႃးၼႆႉ ပွၵ်ႈၶိုၼ်းမိူင်းၵိူတ်ႇႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉထႆး တီႈဢၼ်မီးဝႆႉယူႇတီႈတၢင်းၾင်ႇမိူင်းၶႅမ်ႇပူဝ်းတီးယႃးၵေႃႈ ႁႂ်ႈၸၢင်ႈပွၵ်ႈမႃးၶိုၼ်းတီႈၼႂ်းမိူင်းထႆးႁႂ်ႈၼႆၶႃႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶေႃႈမုၼ်းၸိူင်ႉၼင်ႇၼႆၵူၺ်းၼႆၶႃႈဢေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ မိူဝ်ႈၵႆႈၼႆႉၶႃႈၼေႃႈ ၵေႃႈ မိူဝ်ႈတႄႇမၼ်းၵေႃႈဝႃႈတေၼွၼ်းယဝ်ႉၼႆၶႃႈၼႃႇ ၵေႃႈလႆႈႁၼ်ၶၢဝ်ႇငၢဝ်းဢၼ်ၼိုင်ႈဢွၵ်ႇမႃးၼႆၵေႃႈ ၵေႃႈဢၼ်ႁိပ်ႈၼႅတ်ႈဢွၵ်ႇမႃးပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆၵေႃႈ ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈယဝ်ႉ ႁဵတ်းၸိူင်ႉၼႆၼႃႇ လၢႆၵေႃႉၵေႃႈမႆႈၸႂ်ၶႃႈၼေႃႈ ဝႃႈ ဢေႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၼႆဢေႃႈ။ ၵွပ်ႈၼၼ်လႄႈ ၽွင်းယၢမ်းမိူဝ်ႈလဵဝ်တႄႉၵေႃႈ ဢမ်ႇဝႃႈပီႈၼွင်ႉႁဝ်းၶႃႈ တေၵႂႃႇတီႈလႂ်တၢင်းလႂ်ၼႆၵေႃႈ ပေႃးပဵၼ်လႆႈငိူင်ႉတီႈၵူၼ်းၼမ်ၵေႃႈလီၶႃႈၼေႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈၼႂ်းမိူင်းထႆး လႄႈ ဢထိၵမၼ်းတႄႉၵေႃႈ ပိုၼ်ႉတီႈဢၼ်ၸမ်လႅၼ်လိၼ်ႁႄႉၼႆၶႃႈၼႃႇ ၵေႃႈမီးယူႇလၢႆလၢႆၸႄႈတွၼ်ႈၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မီးပိင်ႇၺႃႇၵႃႈႁိုဝ်ၵေႃႈ ဢေႃႈ မီးပိင်ႇၺႃႇႁိုဝ် ဢမ်ႇမီးပိင်ႇၺႃႇ မၼ်းယူႇတီႈၼမ်ႉၸႂ်လိုၵ်ႉလိုၵ်ႉၵူၼ်းႁဝ်းၶႃႈဢေႃႈ ၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶႃႈၸိုဝ်ႈၸၢႆးလူႇ ယူႇဝဵင်းမိူင်းသၢတ်ႇ ပၼ်ႁႅင်းသၢႆမွၵ်ႇႁွမ်ယူႇတႃႇသေႇၶႃႈ ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉၶႃႈ လီတႄႉၶႃႈဢေႃႈၼႃႇ တႅမ်ႈၸိုဝ်ႈပၼ်မႃးဝႃႈ ႁဵတ်းၸိူင်ႉၼႆၵမ်းလဵဝ်ၼႆၶႃႈၼေႃႈ။ ၶႃႈႁဝ်းၼႆႉၵေႃႈ တေၸၢင်ႈဢၢၼ်ႇလႆႈတဵမ်သူပ်း တဵမ်ပၢၵ်ႇ ႁဵတ်းၸိူင်ႉၼႆ။ မၢင်ပွၵ်ႈၼႆႉ ႁဝ်းၶႃႈႁဝ်းၼႆႉၵေႃႈ ၶႂ်ႈဢၢၼ်ႇၸိုဝ်ႈမိူၼ်ၵၼ် မၢင်ၵေႃႉၵေႃႈၵျိူၵ်ႈ မၢင်ၵေႃႉၵေႃႈသမ်ႉၵျိူၵ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈတႅမ်ႈမႃးၵမ်းသိုဝ်ႈၼႆတႄႉ ႁဝ်းၶႃႈၵေႃႈၸၢင်ႈဢၢၼ်ႇတႄႉတႄႉဝႃႈဝႃႈၼႆၼေႃႈ ဢၢၼ်ႇတဵမ်သူပ်းတဵမ်ပၢၵ်ႇ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ယူႇတၢင်ႉယၢၼ်းသေထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ လီဢၢႆပိူၼ်ႈတႄႉၼေႃႈ လူင်ပွင်ၸိုင်ႈယွၼ်းတၢင်းၸွႆႈၵူၼ်းမိူင်း ႁႂ်ႈၸွႆႈတပ်ႉသိုၵ်း ႁႃႉႁႃႉဝႃႈ ၽႂ်ၸႂ်ႉမၼ်းယူႇလီ ဢမ်ႇႁႃလီၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ၵဵဝ်ႇၵပ်းလႄႈလွင်ႈဝႃႈယူႇလီ ဢမ်ႇႁႃလီ ဢၼ်ဝႃႈၼႆႉၵေႃႈ လမ်ႇလွင်ႈတႄႉၶႃႈၼေႃႈ မၼ်းၵေႃႈမီးတီႈပွင်ႇၵႂၢမ်းမၢႆၶႃႈၼႃႇ။ ဢၼ်ပိူၼ်ႈဝႃႈ တေႃးသဢမ်ႇဢွၼ်ႇလီ ပၼ်တၢင်းၶႄတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ ပီႈႁဝ်းၶႃႈတႅမ်ႈမႃး တႆးၼမ်တႄႉတႄႉ ပေႃးၼႂ်းၵႄႈ ၼႂ်းဝၢၼ်ႈၶႅၼ်းဢိတ်းၼိုင်ႈ ပေႃးၶဝ်ႁဵၼ်းယဝ်ႉသေၵေႃႈ ယူႇၼႂ်းမုၵ်ႉၼႂ်းၸုမ်းၶဝ် ၶႅၼ်းဝႆႉမႃႇၼႃႉယႂ်ႇၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ယိၼ်းၸူမ်းတီႈလၢတ်ႈၼႄမႃးၼႆၶႃႈ။ ဢၼ်ၶၢဝ်ႇသၢႆမွၵ်ႇႁွမ် လႆႈႁၼ်မႅၼ်ႈၸိူင်ႉၼႆယဝ်ႉၼႆၶႃႈ ႁဝ်းပဵၼ်ဢၼ်လီၶေႃးၶူမ် ယဝ်ႉၵေႃႈ လီၼၵ်းၸႂ်တႄႉတႄႉၶႃႈၼႃႇ။ ပေႃးၼၼ်သမ်ႉ တေႁဵတ်းႁိုဝ်ႁဵဝ်ၶႃႈလႃႇၼၼ်ႉ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ၽူႈမီးပိင်ႇၺႃႇၼႆႉ ပဵၼ်ၾႆးႁိူဝ်ႈလႅင်းဢႃႇ ပဵၼ်သၢႆႁိူဝ်ႈလႅင်း တွၼ်ႈတႃႇၵူၼ်းၼမ် ၸိူင်ႉၼႆၶႃႈဢေႃႈ။ မၢင်ပွၵ်ႈၼႆႉ ႁဝ်းလၢတ်ႈတေႃႇၽႂ် ပိူၼ်ႈဢမ်ႇပွင်ႇၸႂ်ႁဝ်းၼႆ ၵူၺ်းၵႃႈဝႃႈ ၵူၼ်းတီႈမီးပိင်ႇၺႃႇၼၼ်ႉ ပိူၼ်ႈတေပွင်ႇၸႂ်ပၼ်ႁဝ်း ႁဵတ်းၼႆဢႃႇၼႃႇ။ ပဵၼ်တီႈပိုင်ႈတီႈဢိင် တွၼ်ႈတႃႇၵူၼ်းတင်းၼမ် ယဝ်ႉၵေႃႈပဵၼ်တီႈၸွႆႈၵႄႈလိတ်ႈလွင်ႈၶွင်ႉၶမ်ပၼ်ၵူၼ်းတင်းၼမ် ႁဵတ်းၸိူင်ႉၼႆၼႄႇ။ ဢေႃႈ ၵူၺ်းၵႃႈ မိူဝ်ႈဝႃးၼႆႉ လႆႈတႅမ်ႈၶႃႈ မိူဝ်ႈတႄႇမၼ်း ၶႃႈၵေႃႈဢမ်ႇလႆႈဝူၼ်ႉဢီႈသင်ၼမ်ၼႃႇ။ ၶႃႈႁဝ်းၼႆႉၵေႃႈ လႆႈႁၼ်မႅၼ်ႈ ၵူၼ်းတီႈဢၼ်ပိူၼ်ႈႁဵၼ်းတီႈၼွၵ်ႈမိူင်းႁၢင်ႈၼႆႉၼေႃႈ ႁၼ်ဝႃႈ ဢူဝ်း ႁဵတ်းသင်ၶဝ်ၼႆႉ ႁဵၼ်းယဝ်ႉၸၼ်ႉသုင် ႁဵတ်းသင်ပေမႃးဢူၼ်ႈၼူၼ်းၼႃႇၼေႃႈ ပေမႃးယဵင်ႇငႄႈ မွတ်ႇလၢတ်ႈၼႃႇ ဢူၼ်ႈဢူၼ်ႈၼူၼ်းၼူၼ်း ၸိူင်ႉၼႆၵူၺ်းၼႆၶႃႈၼေႃႈ။ ၵေႃႈဝႃႈ ဢူဝ်း ႁဵတ်းၼႆႁႃႉ ၵေႃႈတႅမ်ႈၵႂႃႇ ၽိူဝ်ႇဝႃႈ ၶႃႈၵေႃႈၶိုၼ်းထၢမ်ဝႃႈ မိူင်းႁဝ်းၶႃႈ လူးမိူၼ်ႁိုဝ်ၽွင်ႈၼႆ လႆႈႁၼ်ပီႈၼွင်ႉႁဝ်းၶႃႈ ဢွၼ်ၵၼ်တႅမ်ႈမႃး တင်းၼမ်တင်းလၢႆၼႆ ၶႃႈၵေႃႈတူၵ်းၸႂ်ၶႃႈၼႃႇ။ တူၵ်းၸႂ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ၼၼ်ႉဝႃႈ ၼႆၵေႃႈ မၼ်းမီးဢၼ်တီႈၶႃႈပႆႇႁူႉလႄႈ ၸိူင်ႉၼႆၵေႃႈ မီးထႅင်ႈတင်းၼမ်ၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁုၼ်းသဵၼ်းမီးငိုၼ်းတင်း 400,000 လၢၼ်ႉၵူၺ်းၼႃႇ ႁုၼ်းသဵၼ်းဢမ်ႇဝႆႉၵႃႈၶၼ်ၵူၼ်းမိူင်းၵူၼ်းသိုၵ်းၶဝ် ဢေႃႈ ဝႃႈၼၼ်ၼေႃႈ။ မိူဝ်ႈလဵဝ် ၵူၼ်းမိူင်းၼႆႉတုၵ်ႉၶ ၵူၼ်းမိူင်းၼႆႉလႆႈပၢႆႈၼႃႇ ႁၼ်ပိူၼ်ႈပၢႆႈၽေးၵေႃႈ ဢူဝ်း ၸႂ်ၶေႃးဢမ်ႇလီၶႃႈၼေႃႈ။ ပိုၼ်ႉတီႈ တီႈလႂ်တၢင်းလႂ်သေဢမ်ႇဝႃႈ ပေႃးဝႃႈမၼ်းမီးပၢင်တိုၵ်းလႄႈ ၸိူင်ႉၼႆၵေႃႈ ၵူၼ်းမိူင်းဢႃႇၼေႃႈ လႆႈပၢႆႈလႆႈၼီ ႁဵတ်းၼႆၼႃႇ။ မႂ်ႇသုင်ၵၢင်ၼႂ် ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတီႈတွင်ႈတၵ်ႉမႃးၶႃႈၼေႃႈ။ မိူဝ်ႈၼႆႉမီးၶၢဝ်ႇငၢဝ်းၼမ်ဢိတ်းၼိုင်ႈ ႁဵတ်းၼႆၶႃႈၼႃႇ။ ၼွင်ႉၶမ်းသႃႇႁဝ်းတႅမ်ႈမႃး ပေႃးဢမ်ႇဢဝ်လွင်ႈငမ်းယဵၼ် ဢုပ်ႇဢူဝ်းၵၼ်လႆႈတႄႉ တေပဵၼ်ၽူႈၶဵၼ်ၵၼ်ၵႂႃႇယဝ်ႉႁိုဝ်ၼေႃႈ ၼႆၼေႃႈ။ ၼၼ်ႉၼေႃႈ ပေႃးႁဝ်းမႃးတူၺ်းၼႆၵေႃႈ မိူၼ်ႁၢင်ႈၶႂ်ႈၵျၢမ်းမႃးၼႃႇ ပီႈၼွင်ႉ မေႃၼေႃႈ။ ပေႃးမႃးတူၺ်း ဢၼ်ပီႈၼွင်ႉၶႅမ်ႇပူဝ်းတီးယႃးၶဝ်ၼႆႉ မၢင်ပွၵ်ႈမၢင်လႂ် မၼ်းၵေႃႈလႆႈတွၼ်ႈသွၼ်ၼေႃႈ။ မၢင်ပွၵ်ႈႁဝ်းၵႆႉဝူၼ်ႉဝႃႈ ၵၢၼ်မိူင်းၵေႃႈၵၢၼ်မိူင်းၵူၺ်း ဢမ်ႇၵဵဝ်ႇႁၢင်ႈႁဝ်းၼႆ။ မိူၼ်ၸိူင်ႉႁႅင်းၵၢၼ်ၶႅမ်ႇပူဝ်းတီးယႃး မၢင်ၵေႃႉၶဝ်ၵေႃႈ ဢမ်ႇလႆႈသူၼ်ၸႂ်ၵၢၼ်မိူင်းဢီႈသင်ၼေႃႈ။ ၵူၺ်းၵႃႈ ၶဝ်ၵေႃႈၺႃးၸၢၵ်ႈမၼ်းၼႃႇ။ ဝတ်းဝႆႉပိူၼ်ႈၵေႃႈဢမ်ႇတေႃႇပၼ်ယဝ်ႉ ဝတ်းဝႆႉမႂ်ႇ ဢၼ်ပိူၼ်ႈပိုၼ်ၽၢဝ်ႇတႄႉတႄႉ ႁဵတ်းပၼ်ၵႂႃႇ ဝၼ်းထီႉ 12 ၼႆႉၵေႃႈ ဢမ်ႇပႃးၶႅမ်ႇပူဝ်းတီးယႃးယဝ်ႉၶႃႈၼႃႇ။ ယူႇၵဵင်းမႆႇသေ ထွမ်ႇယူႇၵူႈႁူဝ်ၶႃႈ ၵူႈဝၼ်းၶႃႈ။ ဢူဝ်း လီႁၵ်ႉတႄႉတႄႉယဝ်ႉၼႃႇ။ ႁဵတ်းၼႆ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇငၢဝ်း ႁဵတ်း ၵူၼ်းႁဝ်းၼႆႉ တၢင်းသူင်ၵျိူၵ်ႈမိူၼ်ၵၼ်ၼေႃႈ။ မၢင်ၵေႃႉၵေႃႈ တေလႆႈၸႂ်ထွမ်ႇၵႂၢမ်း မၢင်ၵေႃႉၵေႃႈ တေလႆႈၸႂ်တူၺ်းၸိုင်ၼႆ တူၺ်းၵူႈဝၼ်း ထွမ်ႇၵူႈဝၼ်းၼႆ မၢင်ၵေႃႉၵေႃႈ လႆႈၸႂ်ထွမ်ႇၶၢဝ်ႇၵူႈဝၼ်းၼႆ။ ပေႃးဝႃႈထွမ်ႇၶၢဝ်ႇၵူႈဝၼ်းၼႆ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၼၼ်ႉ တိူဝ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် မၼ်းႁဵတ်းႁႂ်ႈႁဝ်းၶႃႈႁၼ်ၶႃႈၼေႃႈ ႁၼ်ၸွတ်ႇႁၼ်ၸေးႁဵတ်းၼႆၼႃႇ။ မိူၼ်ၼင်ႇလွင်ႈယွၵ်ႇလႅၼ်ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ တၢၼ်ႇတၢၼ်ႇမၼ်း ႁဝ်းၶႃႈၵေႃႈ ၸၢင်ႈၺႃးလႅၼ်လႆႈၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇငၢဝ်းယူႇတႃႇသေႇ မိူၼ်ၼင်ႇသၢဝ်မၢင်ၵေႃႉၶႃႈၼေႃႈ တီႈဢၼ်ၺႃးလႅၼ်ၵႂႃႇ မိူဝ်ႈတႄႇမၼ်းတႄႉၵေႃႈ ပိူၼ်ႈလၢတ်ႈဝႃႈ တေလႆႈၵၢၼ်လီငိုၼ်းလီ ပေႃးဝႃႈၵႂႃႇႁဵတ်းၵၢၼ်ယဝ်ႉ သမ်ႉပဵၼ်မဵဝ်းၼိုင်ႈၼႆ ၶၢဝ်ႇၸိူင်ႉၼႆၼႆႉ မၼ်းမီးမႃးႁိုင်ၼႃႇၼေႃႈ ပီႈၼွင်ႉၼေႃႈ။ ၵူၺ်းၵႃႈ မၢင်ၵေႃႉၼႆႉ မၼ်းတေပဵၼ်လႆႈဝႃႈ ပိူၼ်ႈထွမ်ႇၶၢဝ်ႇႁိုဝ်ၵေႃႈဢမ်ႇႁူႉ ယင်းတိုၵ်ႉမီးၵူၼ်းလႅၼ် ယင်းတိုၵ်ႉမီးၵူၼ်းၺႃးလႅၼ်ယူႇ ႁဵတ်းၸိူင်ႉၼႆ မိူၼ်ၸိူင်ႉမိူဝ်ႈလိူၼ်ပူၼ်ႉၵေႃႈမီး ႁဵတ်းၼႆၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ ၶႃႈ မႂ်ႇသုင်ၶႃႈ။